လုင်း လွၼ်ႉၵွၼ်ႇသိူဝ်ႈပေႃးသႃႇ။ တူၺ်းလူတၢင်းၵႂႃႇ လၢတ်ႈၽႃႇၵဝ်မႆႈထိူၼ်ႇႁွႆႈ ၽၵ်းတႃလဵင်ႉသႂ်ႇတွင်ႉ ပဵၼ်တူၼ်ႈယုၵ်ႉၵူၺ်းၵူၺ်း ၵေႃႈႁဝ်းမဝ်ပိူင်သဵတ်ႈလႃႈလႃႈ။ ပႃးႁူဝ်ၽႂ်ၵေႃႈလႆႈၵေႃႈသိူဝ်း မိူဝ်ႈၶဝ်ၸဝ်ႈၽူႈမီးပုၼ်ႈၽွၼ်း ၶွၼ်ႇႁႅင်းၵတ်ႉႁတ်းၶႅၼ်ႇ ၽႅၼ်ႇၽႅၼ်ႇၽႂ်ၽၢႆႇၼႆႉ။ တုၵ်ႉၵႁိုဝ် တုၵ်ႉဢွၼ်ၵၼ် ၸဵဝ်းလုၵ်ႉၸဵဝ်းတဵၼ်ႇ သႅၼ်မိုၼ်ႇတႆႈ ၸႃႇတိသီႇၼႃႇဝၼ်း တေႃႇတၼ်းၽဵင်ႇ တင်းသဵင်ႈတင်းလၢႆ။ မၢႆဝႆႉ ဢဝ်ၶဝ်ႈသႂ်ႇပုၼ်ႈၽႂ်ပုၼ်ႈမၼ်း ႁွင်ႉပၼ်သေႃႇၵၼ် ၽွမ်ႉဝႆးဝႆး။ လုၵ်ႈႁဝ်းၼႆႉၵႂႃႇ တေလႆႈသိုဝ်ႉသႃႇ ၵူႈၵေႃႉၵေႃႉ ဢမ်ႇၵၢၼ် ၸူဝ်ႈၸၢတ်ႈႁဝ်း ၵိူတ်ႇပဵၼ်တႆး။ ၸၢႆးယႃႇလႄႈယိင်း ႁႂ်ႈမေႃပႂ်ႉထိင်းၶိူင်ႈၶေႃး ၸူဝ်ႈပူႇမွၼ်ႇ ၶဝ်ၸဝ်ႈႁဵတ်းပၼ် ၶဝ်ၸဝ်ႈႁဵတ်းဝႆႉဝၼ်းၼၼ်ႉ ၼၼ်ႉတႃႉ။ ၵႂၢမ်းပုၵ်ႈၼႆႉသမ်ႉ လႆႈၸိုဝ်ႈဝႃႈ လိူၵ်ႈလိူၵ်ႈၸၢင်ႈမႃး ႁူပ်ႉမႃးႁၼ် ဢၼ်ဝႃႈၼၼ်ႉဢေႃႈ။ ဝႃႈၵႃႈႁဵဝ်ႈငိုၼ်းလိုၼ်းပၢႆႈ ပဵၼ်တီႈသၢႆတႃႁဝ်း သမ်ႉလွမ်ၶပ်ႉဝူၼ်ႉမႃးႁိုင်။ မွင်းမၢင်ၸွၼ်ထၢင်ႇ တၢင်းၽၢႆႇၼွင်ႉဝၢႆးပွင် လွမ်ငွၵ်ႈၶေႃးမုင်ႈမွင်းဝႆႉတႃႇသေႇ သူပီႈၼၢၼ်းႁွတ်ႈမႃးထိုင်။ ႁိုင်တႄႉ ႁိုင်တႄႉ ႁိုင်ဝႃႈ ၸၢႆးထႃႈမွင်း ဝွင်ႈတၢင်းလိၵ်ႈၼင်ႇ ဢွၼ်ၶိုၼ်ႈႁွတ်ႈၽႅဝ်မႃး။ မိူဝ်ႈၼႆႉလႆႈဝႃႈ ၵုသူဝ်ႇမုၼ်ၼမ် ပၢမ်ႇမႅင်ႇၸွႆႈ ၸင်ႇၶွႆႈၶိုၼ်ႈ တေႃႇထူပ်းႁူပ်ႉမၢၼ်ႇၺႃး။ ၸဵမ်မိူဝ်ႈပီပူၼ်ႉလိူၼ်ပူၼ်ႉမႃး ထႃႈမွင်းဝႆႉတႃႇသေႇ လိူၵ်ႈဢမ်ႇလႄႇ ႁဝ်းလႆႈႁူပ်ႉလႆႈထူပ်း သူလႃႇၼႆႉ။ ၼွင်ႉဢိူၺ်း ပီႈတႄႉ ပဵၼ်ဢၼ်ၸွမ်းလူင်ၸွမ်းလင် ၵၢင်ၸႂ်ၼႂ်းတူဝ် လွမ်ၶူဝ်ႁင်းၵွႆး တႃၸွႆးသပႅၼ်း မႅၼ်ႈၽွင် တိုၵ်ႉသင်ႇတေႃႇလႄႈ ႁၵ်ႉဢဵတ်းၼႃႇလူၺ်ႈ။ သူလႄႈႁဝ်း ၼင်ႇပီႈၼၼ်ႉ လႆႈႁၼ်လႆႈထူပ်း ႁူပ်ႉၸူးတေႃႇၵၼ်ယႃႇ ၼႂ်းၵၼ်ယႃႇ။ ပဵၼ်တႄႉၵိုင်ႇၵၢင်ႇ လႆႈႁၼ်လႆႈႁၵ်ႉ ၶွၼ်ႇတဝ်ႈပဵင်းၼႃႇ မဵတ်ႉတႃႇပၢင်သၢဝ် ပဵၼ်ထိင်းမႅၼ်ႈဝႆႉမႅင်ႇယဵၼ် ၼုမ်ႇသိၼ်ႇၼူၼ်း ၶႂၢင်ၸႂ်ႁၵ်ႉပဵင်းပႃး။ ၽႃႈယွတ်ႈသႅင် တႅင်ႇငိုၼ်းလိူၼ်ၶမ်း ၼႃႈယုမ်ႉၼႃႈယမ် မွၼ်းသၢင်ႇထုင်ႉ တႃႇပီႈတူၺ်း မႅၼ်ႈၸပ်းသႂ်ႇ တႃႇပီႈတူၺ်း မႅၼ်ႈၸပ်းသႂ်ႇတႄႉ။ ၼွင်ႉဢႃႈ ၽွင်းဢၼ်ႁဝ်းႁၼ်ယႃႉၵၼ် ဝၼ်းပွႆး တူဝ်ၵႂၢမ်းလဝ်ႈ ၸွႆႈၼွင်ႉၸွင်ႇ ယုမ်ႇၵႂၢမ်းပိူၼ်ႈၸိူဝ်းလႂ်။ ၸႂ်ပီႈႁဝ်းတႄႉ ႁၼ်ယဝ်ႉ ၶႂ်ႈယၢၼ်ၵေႃႈတင်း ပီႈပေႃးလႆႈၸွမ်း ၶႂ်ႈၼင်ႈလႄႇမူတ်း ထိုင်ႁိူၼ်းၼႃႈတဵင်ႈႁိူၼ်း။ ယွၼ်ႉပိူဝ်ႈၸႂ်ဢွၼ်ႇ ၶွၼ်ႇၶဝ်မဝ်လႄႈ ဝူၼ်ႉပၼ်ၶႂၢမ်း ပဵၼ်ၵႂၢမ်းမႃးတင်းယုင်ႈ လဝ်ႈၼႃႈၼူၼ်း ဢွၼ်ႇယိင်းလဵၵ်ႉလႃႇလိၼ်။ တိုၼ်းဝႃႈ ၸႂ်ၼႆႉ ပေႃးလႆႈသပ်းႁွႆၸွႆႈ ၵွႆၶႅၼ်ႁၢင်ႈယူႇယၢမ်း ႁိုဝ်ၸၢင်ႈမီးမိူဝ်ႈလိုမ်းသူ ႁိုဝ်ၸၢင်ႈမီးမိူဝ်ႈလိုမ်းသူလႃႇၼႆ။ ပေႃးသူယုမ်ႇသေၼႄပၼ် သၢႆတႃမႃး ၶမ်မႃးတႅင်း တမ်မႃးသမ်ႉ ၸႂ်ႁဝ်းႁႅင်း တၢင်းပႅင်း ၵေႃႈပီႈလွမ်ႁဝ်းဢဵတ်းၼႃႇလူးၼေႃႈ။ ၸဝ်ႈပီႈမေႃယုမ်ႇမႃး တုမ်ႇမႃးယွၼ်း သွၼ်သုၵ်ႉသႂ်ပီႈပေႃႈ ဢမ်ႇမီးမိူဝ်ႈတႄႇလဵမ်ႈၼႆတႄႇလိုမ်း။ လွင်ႈဢၼ်ပီႈၸဝ်ႈသင်ႇမႅင်ႇ သႅင်ႁၼ်ၼူၼ်းၼႃႇၼူႉ သွင်ၼွင်ႉႁူႉပွင်ႇလွင်ႈတၢင်းႁၵ်ႉႁဝ်းပီႈမီး ယႂ်ႇၼႃႇမၼ်းပႅင်း။ ၶိုၼ်းမႃးပီႈယေႃး သမ်ႉပေႃးႁၵ်ႉမၵ်းမၼ်ႈ ပၼ်ၵွင်ႈၶႅၼ် ပၢႆးဝဵၼ်းမတ်ႉၸၼ် တိတ်းတိတ်းယၢမ်ႈ ၸႂ်ပီႈမၵ်းမၢႆ ၸႂ်ပီႈႁၵ်ႉမၵ်းမၢႆတႄႉ။ ႁဵတ်းၼႆ တီႈယၢၼ်ယိၼ်းၽၢၼ် ၸႂ်မွင်ၽွင် သူလၢတ်ႈပၼ်ႁဝ်းၸၢႆး ဝႆႉၽႅဝ်ဢိူၼ်းၶိုၼ်းယဝ်ႉ ႁဝ်းပီႈလွမ်လဝ်ႈသေလၢႆ။ ၸၢႆးလႆႈယိၼ်းမႅၼ်ႈၵႂၢမ်းၼွင်ႉ ၶၢၼ်လၢတ်ႈႁဝ်း ဝႃႈလဝ်ႈၼွင်ႉတွင်း တေႃႇသုတ်းၸူဝ်ႈပၢၼ်ၵူၼ်း။ ပိၵ်ႉသမ်ႉၼွင်ႉပီႈယၢၼ်ၵႂႃႇ တွၼ်ႈတႃႇၵေႃႈယူႇ ႁူႉယၢပ်ႇမႆႈပီႈ ယွၼ်ႉဝႃႈႁၵ်ႉသေယဝ်ႉ ဢမ်ႇလႆႈတင်ႈ ၽၢႆႇယိင်းၼွင်ႉၶၢဝ်ၼွၼ်း။ သူၼ်ၼႃႈသုၵ်ႉၼႃႈၸႂ်ပီႈ ပဵၼ်တီႈလွမ်မုင်ႈမွင်း ဝၢင်းတၢင်းလဵၵ်းၼၢင်း ပေႃးၶိုၼ်းလႆႈတီႈယူႇၵဝ်ႇ ႁဝ်းပီႈတေပႂ်ႉၼၢင်း ယၢမ်းၶိုၼ်းထိုင် ယႃႇ ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင်လႃႈၼွင်ႉၼႃႈ။ ယၢမ်းမိူဝ်ႈၵုသူဝ်ႇၶိုၼ်ႈ မၢၵ်ႇဢိုၼ်လႅၵ်ႈၶမ်းၶူင်း၊ ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်လႅင်ပိူၼ်ႈမႃးသူင်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈလီ ၼီႈသၢမ်ပီၶိုၼ်ႈလႆႈ၊ ယၢမ်းမိူဝ်ႈသိူဝ်တိုၵ်းဝႅၼ် ပၢင်တၢႆလႅၼ်ၼမ်လႆႈ၊ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ၊ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇတႅၼ်းၶိုၼ်း၊ ယၢမ်းၵႅၼ်ပိူၼ်ႈလႅၼ်ၵေႃႈၸဵဝ်းယုမ်ႉ၊ ယၢမ်းမိူဝ်ႈသုၼ်ႇႁၢဝ်ႈလူင် ၶၢႆၶမ်းၶူင်းပဵၼ်မၢၵ်ႇဢိုၼ်၊ ယၢမ်းၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်း၊ ယၢမ်းမိူဝ်ႈၵႂၢင်တိုၵ်ႉမူပ်ႉ ယုၵ်ႉၵွင်တူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၶွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၶွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ယွၼ်းၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၵူႈၸဝ်ႈၵူႈပႃး ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈဢုပ်ႇ လႆႈလၢတ်ႈ လႆႈသိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ ၵျၢင်ႉလီ ၵမ်လီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ႁူမ်ၸူမ်းႁပ်ႉတွၼ်ႈတၢင်းလႅင်း ဢၼ်ၼႆႉၶႃႈ ႁူင်းပွႆႇသဵင် ၵူႈလႅင်းၼေႃႈ တၢင်း FM ပီႈၼွင်ႉႁဝ်းၶႃႈၼေႃႈ တၢင်းရေႇတီႇဢူဝ်ႇ တၢင်းဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jadepangkao.com တၢင်းလႅင်းယူႇထုပ်ႉ ပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ်ၸႃႇၵႃႉ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႇ လႆႈလၢတ်ႈ လႆႈထွမ်ႇ လႆႈသိုပ်ႇသၢၼ် တိုဝ်းၵမ်သေလႄႈ ႁႂ်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းလႅင်းမႃးယဝ်ႉ သဵင်ၼူၵ်ႉႁွင်ႉ ဢၢပ်ႈလီသိူဝ်းၸႂ် လုၵ်ႈဢွၼ်ႇယိင်းၸၢႆး မေႃပၼ်လူင်းၵႂႃႇ ဢၢပ်ႈလီသိူဝ်းၸႂ် မၢဝ်ႇမၢဝ်ႇသၢဝ်သၢဝ် ၵႂႃႇလူၺ်ႈၸွမ်းၵၼ် ဢၢပ်ႈပျေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ပုၼ်ႈတႃႇပိူၼ်ႈတႄႉ လီၼႃႇတႄႉယဝ်ႉ ၵႂႃႇတႂ်ႈမိူဝ်းၼိူဝ်။ ပုၼ်ႈတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ တိၼ်ႁႃ မိုဝ်းႁႃ ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃၵိၼ် လူဝ်ႇလႆႈယွၼ်းပိူၼ်ႈၵိၼ် တႃႇတွင်ႉလႆႈတဵမ် ဝၼ်းဢွၵ်ႇတွၵ်ႇၶမ်ႈ ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇဢိူဝ်ႈ။ ၶၢၼ်ၸႂ်ၼႃႇဢိူဝ်ႈ တုၵ်ႉၶၼႃႇဢိူဝ်ႈ ၵဝ်ၵူဝ်မိူင်းလႅင်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉႁွင်ႉ ဢၢပ်ႈလီသိူဝ်းၸႂ် လုၵ်ႈဢွၼ်ႇယိင်းၸၢႆး မေႃပၼ်လူင်းၵႂႃႇ ဢၢပ်ႈလီသိူဝ်းၸႂ် မၢဝ်ႇမၢဝ်ႇသၢဝ်သၢဝ် ၵႂႃႇလူၺ်ႈၸွမ်းၵၼ် ဢၢပ်ႈပျေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ပုၼ်ႈတႃႇပိူၼ်ႈတႄႉ လီၼႃႇတႄႉဢိူဝ်ႈ ၵႂႃႇတႂ်ႈမိူဝ်းၼိူဝ်။ ပုၼ်ႈတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ တိၼ်ႁၵ်း မိုဝ်းႁၵ်း မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ဢွၼ်တၢင်းသုတ်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉလႄႈ သႃႇထု ဢၼုမေႃးတၼႃႇၸွမ်း ၼႂ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ပီႈၼွင်ႉဢမျႃးႁဝ်းၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈသျႄးပၼ်ၵူႈမိူဝ်ႈၵူႈဝၼ်း မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼမ်ႉၵႂၢမ်းလႆႈလွမ်မုၼ်ထူၼ်ႈၸႂ်ပၼ် ၼႆႉၵေႃႈ ၸိုဝ်ႈဝႃႈ ၼမ်ႉၵႂၢမ်းၶွင်ၽူႈပဵၼ်ဢမတ ၽူႈတႅမ်ႈၽူႈႁွင်ႉ ၵႂၢမ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၼႂ်းၶႅပ်းၶူၺ် ၵဝ်ႇၵူဝ် မိူင်းလႅင်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼမ်ႉၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ဢဝ်မႃးတူႉတႅၵ်ႇတႅင်ႇၼိူင်းၵၼ်ဢမ်ႇလႆႈ ဢဝ်မႃးၶေႉၶဵင်ႇၵၼ်ဢမ်ႇလႆႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵိူတ်ႇမႃးၵေႃႈ ၽၢၼ်ပေႃႈၽၢၼ်မႄႈ၊ မွင်ၵေႃႉၵိူတ်ႇမႃးၵေႃႈ မီးလုၵ်ႈမီးလၢင်း မီးလုၵ်ႈမီးလၢၼ်၊ မွင်ၵေႃႉၵေႃႈ မီးၼႃႈၵၢၼ်တီႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းပၢၼ်ၵူၼ်းၵိၼ် ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ။ မၼ်းယူႇတီႈၼမ်ႉၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ၵုသူဝ်ႇၽွၼ်းလီ ၽႂ်လႂ် လႆႈႁဵတ်းဢၢင်ႈသၢင်ႈပွၼ်မႃး လႆႈသၢင်ႈလႆႈပွင်မႃး ၸၢတ်ႈဢွၼ်လႄႈပၢၼ်ဢွၼ် ၸၢတ်ႈၼႆႉႁဝ်းၵေႃႈ တၵ်းတေလႆႈၸၢမ်းၸေႈၸိမ်ႇ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ်ၽွၼ်းလီ ၵၢၼ်လီ ၵွင်းမူးၵုသူဝ်ႇလႄႈ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဝ်းတေမေႃၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တီႈႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈမီးတၢင်းႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၼင်ႇႁိုဝ်ႁဝ်းၶႃႈ တေလႆႈမီးၽွင်းယၢမ်း လႆႈပိၵ်ႉ လႆႈဢိုတ်း လႆႈၶတ်းၵၢၵ်ႇသေႃးပႅတ်ႈ သဵၼ်ႈတၢင်းတီႈတေပႃးႁဝ်းၵႂႃႇ လႆႈတူၵ်းမိူင်းငရၢႆးဢဝေႇၸိ လႆႈမိူၵ်ႈလႆႈလိူင်ႇ လႆႈႁိူင်ႈလႆႈၵိူင်း လႆႈၽိတ်းပိူင်ႁိူင်းၵိူင်းၼႂ်း ပိၼ်ႇၸသီႇလႁႃႈပႃးလႄႈ မၢႆမီႈဝၢၼ်ႈမိူင်း။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းလႄႈ ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ မျႃႉထွၵ်ႈမျွၵ်ႈထွင်ႇပိူင်းပၼ် ၼမ်ႉၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ၼႃႈႁိူၼ်းတႃယေး ၸီးပွႆးယေး ၼႃႈၵၢၼ်လုၵ်ႈလၢင်းၼၢင်းမေး တီႈဢဝ်ၼႆႉၵႂႃႇၼႃႈ ႁူပ်ႉထူပ်းတၢင်းယူႇလီ ႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ဢၼ်ဝႃႈၼၼ်ႉၵေႃႈ ႁႂ်ႈလီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ႁူမ်ၸူမ်းႁပ်ႉတွၼ်ႈမႂ်ႇသုင်ထိုင်တၢင်းလႅင်း FM ၼေႃႈ တၢင်းၵဵင်းမႆႇ ၵူႈတီႈၵူႈတၢင်းၶႃႈ လၢႆလႅင်းဢေႃႈ။ မွင်လႅင်းႁဝ်းၶႃႈၵေႃႈ လႅၵ်ႈလၢႆႈၵႂႃႇ မိူၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႅင်းလႂ်ပိူၼ်ႈမီးတၢင်းမဵတ်ႉတႃႇပီႈၼွင်ႉတႆး ႁၼ်တၢင်းပဵၼ်ၵူၼ်း ဢယေးယႂ်ႇၼင်ႇၵၼ် ႁဝ်းၵေႃႈယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်းမွင်းယၢမ်း ပိူၼ်ႈၵေႃႈ သဵင်ၶၢဝ်ႇ ပေႃႈၸေးလေး ဢဝ်ၵႂႃႇၸၢပ်ႈဢွၵ်ႇပၼ် ပီႈၼွင်ႉႁဝ်းလႆႈ ထွမ်ႇလႆႈယိၼ်းၵၼ်ၵမ်းလဵဝ်ၶႃႈ။ မိူၼ်ၼင်ႇတၢင်းၼႃႈၾဵတ်ႉပုၵ်ႉ ၸႃႉၸိူဝ်းၼႆႉ ပိူၼ်ႈလႆႈသျႄးပၼ်ၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်းၸွမ်းၵၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဢဝ်တၢင်းပဵၼ်ၵူၼ်း မီးၵႃႈၶၼ်တၢၼ်ႇၽူဝ်း ၽဵင်ႇပဵင်းၵၼ်သေလႄႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၸွမ်းၵၼ်လႆႈ ပီႈၼွင်ႉႁဝ်းၶႃႈ။ ဢမ်ႇဢဝ်ပႄႉ ဢမ်ႇဢဝ်ၵၢၼ်ႉၵၼ် ဢမ်ႇသီႇၵေႇသီႇၼေႇယႃႉ တဝ်ႈၵဝ်းတေႃႇၵၼ် ပဵၼ်ပုၼ်ႈၽွၼ်းလီၼႃႇလူး။ ဢမ်ႇဝႃႈတၢင်း FM တၢင်းဢၼ်ၼႆႉၵေႃႈယဝ်ႉ တၢင်းၵဵင်းႁၢႆး တၢင်းၵဵင်းမႆႇ တၢင်းလမ်းပၢင်း တၢင်းလမ်းပုၼ်း တၢင်းမႄႈႁွင်ႈသွၼ် တၢင်းၶုၼ်ယူမ်း တၢင်းမိူင်းၵွၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေဢဝ်ၽႄႈၸပ်းတဵၼ်းတႆႈ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ တီႈႁဝ်းတေသူးတွင်းတိူင်ႇလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ႁႂ်ႈဢဝ်ၽႄႈၸပ်းတဵၼ်းတႆႈ ဝၼ်းမိူဝ်ႈၽုၵ်ႈၼေႃႈ ဢၢင်ႇၵႃႇတီႈ 30 ၼႆႉၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 29 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵမ်လွင်ႈ 4 ၶမ်ႈ ယဝ်ႉၵေႃႈ လိူၼ်ၵမ်ၼၼ်ႉ တေၵႂႃႇလပ်း လိူၼ်ၵမ်ပဵၼ်လိူၼ်သွင် ပဵၼ်လိူၼ်ၵူပ်ႉ တေလႆႈလပ်းၵိပ်ႉလပ်း 15 ၶမ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းၼၼ်ႉတေပဵၼ်လိူၼ်ၵမ်လပ်း။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ လိူၼ်ၵမ်လွင်ႈ 4 ၶမ်ႈ မိူၼ်ၼင်ႇၼႆၶႃႈ။ ပေႃးပဵၼ်လိူၼ်ၵမ် ပဵၼ်လိူၼ်မႃႉၶမ်ႈ ၶွင်ၵူၼ်းပူၵ်းတွင်ႁူး ၵူၼ်းဝၼ်းပုတ်ႉလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ဝၼ်းပုတ်ႉ ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ ပုတ်ႉၵေႃႈ ၶိုဝ်းတၢင်းၵၢင်ဝၼ်းလႄႈ ၵၢင်ၶိုၼ်း ၼၼ်ႉပဵၼ်လိူၼ်မႃႉၶမ်ႈ ၵေႃႈလိူၼ်ၵမ်ၼႆၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တႄႇၸႃႉ ႁဵတ်းလႄႈ ၵေႃႇတင်ႈပူၵ်းတင်ႈႁူပ်ႉထူပ်းၺႃး ဝၼ်းပုတ်ႉလႄႈ သုၵ်း သုၵ်းလႄႈ ပုတ်ႉ ပူၵ်းတွင်ႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပူၵ်းတွင်ႁူး ပေႃးပဵၼ်လိူၼ်ၵမ်ၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈထုၼ်းတဵမ်ထူၼ်ႈ ယဝ်ႉၵေႃႈ ဢမ်ႇၸႂ်ႈဝၼ်းပႅတ်ႈတင်းသဵင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ တေဢမ်ႇလီတႄႇၸႃႉ ႁဵတ်းႁၢင်ႈသၢင်ႈပွင်ၶႃႈ။ မိူဝ်ႈၼႆႉၼၼ်ႉ ဢမ်ႇလႄႇၵၼ်ႁဵတ်းႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင်ၶႃႈ။ ဢမ်ႇလီႁဵတ်းလႃးလႃး ပိူၼ်ႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တၢင်းတေဢမ်ႇလီ ၶိတ်းတူၵ်းသႂ်ႇယူႇ ၼႂ်းသဵၼ်ႈတႃႈသၢႆတၢင်း၊ ဢမ်ႇလီတႄႇၸႃႉ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင်လႄႈ တႄႇၸႃႉၽုၺ်ႇၵိဝ်ႇၽုၺ်ႇတၢင်း ဢမ်ႇလႄႇၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ လွင်ႈၸႃႉၸိူဝ်းၼႆႉ မိူဝ်ႈၼႆႉ။ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ ၶၢမ်ႈမၼ်းမူၺ်ႉလွင်ႈၼမ်ႉ၊ ဢမ်ႇလီတႄႇၸႃႉ ႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ငိူင်ႉဝႄႈၼေႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၸၢင်ႉၶႃႈ၊ ဢမ်ႇလီတႄႇၸႃႉ သိုဝ်ႉၸၢင်ႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ငိူင်ႉဝႄႈၶႃႈ။ တၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၵဝ်ႈၵွင်ၼႆလႄႈ ၵေႃႈမီးၼမ်ႉတွၼ်းၽွၼ်းလီယူႇၶႃႈ။ ၵွပ်ႈပိူဝ်ႈ ၶိင်ႇၼႃႇလီႇ ၵွင်းမွင်းယၢမ်းမႅၼ်ႈ ၶိတ်းတူၵ်းသႂ်ႇၼင်ႇပႃႇ 12 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ တႃႇတီႈတေႁွင်ႉၶႂၼ် မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ မိူဝ်ႈၼႆႉ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႇၶႃႈ ပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ ပဵၼ်ဝၼ်းၸူမ် ၶၢမ်ႇသၢင်ႈၺၢပ်ႈၸၢင်ႈ မိူဝ်ႈၼႆႉလႆႈၶႃႈ ပီႈၼွင်ႉႁဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ ၶႃႈႁဝ်းတေဢဝ်ၾႆးၸပ်းတဵၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်သုၼ်ႇဢဝ်လၢပ်ႈ ယွၼ်းၸုၵ်ႈယွၼ်းလၢပ်ႈ တႆႈလွင်ႈၶေႉလွင်ႈၶဵင်ႇ ၸွင်ႇလႆႈၶႃႈ။ မိူဝ်ႈၼႆႉ ဢမ်ႇပႆႇလီတႆႈၼေႃႈ။ ၵဵဝ်ႇၼမ်ႉတွၼ်းၽွၼ်းလီ မၼ်းမီးမွၵ်ႈ 70-80 မၼ်းဢမ်ႇပူၼ်ႉပၢၵ်ႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈမၼ်းပူၼ်ႉပၢၵ်ႇ ၵဵဝ်ႇ ဢမျၢတ်ႈၼမ်ႉတွၼ်း တေမျႃႉထွၵ်ႈမျွၵ်ႈပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယွႆႇ ဢႃႇယု ဢသၢၵ်ႈ ပီပိုင်ႈပီဢိင်ႁဝ်း သႂ်ႇတီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ၵူဝ်းၵႂၢႆႇတႆႈ ဢလူဝ်းလူဝ်း မိူဝ်ႈၽုၵ်ႈၶႃႈ ၶႅမ်ႉလီၼႃႇ ပဵၼ်ဝၼ်းႁႅင်း ဝၼ်းဢၢင်ႇၵႃႇတီႈ 30 ၼႂ်းဝၼ်းမိူဝ်ႈၽုၵ်ႈ ဢဝ်ပုၵ်း ဢဝ်ၾႆးၸပ်းတဵၼ်းတႆႈ တေၸပ်းလႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး ယဝ်ႉၸင်ႇၵွႆႈမႃးၸပ်းလႅမ်မဵတ်ႉတႃႇပႃႇရမီႇ ၽၢႆႇၶႂႃမိုဝ်း မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵၼ်ဝႆႉလႄႈ လႆႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၼႂ်းၵႄႈၵၢင်ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၶဝ်ႈၼႃႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉၼေႃႈ။ ပီၼႆႉဢွၵ်ႇပဵၼ်သွင်ၽႃႇသႃႇ မီးတင်းလိၵ်ႈတႆးလႄႈလိၵ်ႈထႆး ၼႂ်းၼိုင်ႈလိူၼ် လိူၼ်တင်း 12 ႁူၺ်ႇ 1 ပီ 365 ဝၼ်း လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ ႁဝ်းတေဝႆႉလူတူၺ်း ဝၼ်းလီဝၼ်းထုၼ်း ဝၼ်းလႂ်တေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ဝၼ်းလႂ်တေလႆႈသိုဝ်ႉၶိူင်ႈၸၢၵ်ႈလႆႈ ဝၼ်းလႂ်ပဵၼ်ဝၼ်းမူၺ်ႉႁင် ဝၼ်းလႂ်ပဵၼ်ဝၼ်းၽီၵိၼ်ႁင် ဝၼ်းလႂ်တေႁွင်ႉၶႂၼ်မႃးမႃး ၸေႉၸုင်ႇၼႃႇၶႃႈ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၶွင်တႄႉတႄႉတီႈလႂ် တွင်ႈထၢမ်တီႈၼၼ်ႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼႆႉၵေႃႈ တီႈၵျွင်းဝတ်ႉၽြႃးသိင်ႇၼေႃႈ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၶႃႈ ၵႂႃႇပုၵ်ႈၸေႃႇၼႂ်းဝဵင်းလမ်းပုၼ်း ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇ ၸွမ်းၵၼ်ပဵၼ်ၸဝ်ႈတႃႇၼ ဢွၵ်ႇႁူင်းတၢၼ်း ၼမ်ႉၵိၼ်ၼမ်ႉသုင်း ၼမ်ႉမူတ်းၼမ်ႉသႂ် ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ ၸွမ်းၵၼ်လႆႈၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း မႃးတီႈလမ်းပုၼ်းၵေႃႈလႆႈ တီႈဝဵင်းၸဝ်ႈမႄႈၵေႃႈလႆႈ ဢမ်ႇၼၼ်ၵေႃႈ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တီႈလုၵ်းတီႈ 5 ႁွင်ႈတီႈ 5 ၵေႃႈလႆႈ။ ဢမ်ႇၼၼ် တေၵႂႃႇတီႈတူင်ႇဝဵင်းၸႄႈဝဵင်းႁွတ်ႈ ၸႄႈတွၼ်ႈၵဵင်းမႂ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ၵွပ်ႈပိူဝ်ႈတီႈသႅင်ႇၵႃႇၽီႇ တီႈၵျွင်းဝတ်ႉၽြႃးသီၸွမ်တွင်း ႁဝ်းၶႃႈဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ၵွပ်ႈပိူဝ်ႈပိူၼ်ႈတေမူၼ်ႉမႄးသႅင်ႇပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေၵႂႃႇတၢင်းတူင်ႇဝဵင်း ၸႄႈဝဵင်းမႄႈၸႅမ်ႇၵေႃႈလႆႈ၊ ၵႂႃႇတီႈမႄႈၸႅမ်ႇ ယဝ်ႉၵေႃႈ ယူႇတီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၸိုဝ်ႈဝႃႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် တီႈပိူၼ်ႈၵူးၵွပ်ႇလိၵ်ႈၼၼ်ႉ ပီႈၼွင်ႉႁဝ်းၶႃႈ။ ပုၵ်ႈၸေႃႇတီႈၼွင်ႉၼၢင်းလႅင် ႁူမ်ႈႁွမ်းပွင်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ တၢင်းၼႄႇၸပ်းလႅၼ်လိၼ် ၵဵင်းလၢဝ်မႄႈတႅင်ၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈမႄႈတႅင်ၶႃႈ၊ တီႈႁိူၼ်းပေႃႈလဵင်ႉတွင် ပေႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆႇၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးၾႆးလႅင် ၽႅပ်ႉမႅပ်ႈ တီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယၵ်ႉတူၺ်းႁူင်းပွႆႇသဵင် ၶိုၼ်ႈသုင်သုင် ၶိုၼ်ႈၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ၊ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉ သေၶျွင်ႉသေၶျႃႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵမ်လွင်ႈ မီးဝၼ်းဢင်းၵၢၼ်း တီႈ 30 ဝၼ်းမိူဝ်ႈၽုၵ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၼၼ်ႉၵေႃႈ သုတ်းၵႂႃႇဝၼ်းၵျႃႇသပတေး ဝၼ်းၽတ်းတီႈ 1 ၼႂ်းဝၼ်းတႄႇငဝ်ႈၶဝ်ႈ လိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ဢင်းၵၢၼ်းတီႈ 30 တေပဵၼ်လိူၼ်ၵမ်လွင်ႈ 5 ၶမ်ႈ၊ ၵျႃႇသပတေး ဝၼ်းၽတ်းတီႈ 1 တေပဵၼ်လိူၼ်ၵမ်လွင်ႈ 7 ၶမ်ႈၼၼ်ႉၶႃႈ။ သွင်လုၵ်ႈဝၼ်းၼႆႉ တႆးဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ယွၼ်းတၵ်းမၢၵ်ႈမီး ၽိတ်ႈပၢင်းဢဝ် တေၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇသြႃႇသမႃး တီႈယူႇၼႂ်းလႅမ်ႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် လႆႈထွင်ႇပိူင်ပၼ် ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်ဝႃႇသၼႃႇ ၵုသူဝ်ႇၽွၼ်းလီႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇၵူဝ်းၵႂၢႆႇတႆႈ ၼႂ်းသွင်လုၵ်ႈဝၼ်းၼႆႉၼေႃႈ။ မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ပေႃးပဵၼ်ၵၢင်ၶမ်ႈၵေႃႈ 7 မူင်း 9 မိၼိတ်ႉ ဢွၼ်တၢင်း 9 မူင်းၵၢင်ၶိုၼ်း တေဢဝ်ၾႆးၸပ်းတဵၼ်းတႆႈ ၵူဝ်းၵႂၢႆႇၾႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၵေႃႈလႆႈ၊ ၼႃႈၸဝ်ႈတီႈလႆႈ၊ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ။ ၵွပ်ႈပိူဝ်ႈဝႃႈ ၵုင်ႇၵုၼ်းမုၼ်ငဝ်း ၼႂ်းသုၵ်ႈသိုၵ်းပိုၼ်း ၶွင်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁဝ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ ၵွပ်ႈပိူဝ်ႈဝႃႈ သုၵ်ႈသိုၵ်းပိုၼ်း ႁွင်ႉယူႇဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ပဵၼ်ၵုင်ႇၵွၼ်ဝႃႈ ပဵၼ်ၵၢင်ႇဝႃႈ ၸႃႉၸိူဝ်းၼႆႉ ဢဝ်ပိုတ်းဢဝ်ယိုဝ်းၼူၵ်ႉ ယိုဝ်းသတ်း မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃး။ ၵူၺ်းၼႃႇဝႃႈ ပေႃးပဵၼ်ၵၢင်ႇ ႁဝ်းဢဝ်ပိုတ်းၶိုၼ်ႈၵႂႃႇၼိူဝ်ၵၢင်ႁၢဝ် မၼ်းတၵ်းတေလႆႈၶိတ်းတူၵ်းလူင်းမႃးသႂ်ႇတီႈၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇ ဢၵျူဝ်းၽွၼ်းလီ တီႈႁဝ်းလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ မွင်ၵေႃႉသူးတွင်းတိူင်ႇလႆႈတၢင်းယူႇလီၶႃႈ၊ မွင်ၵေႃႉလႆႈတၢင်းမၢၵ်ႈမီးၶႃႈ၊ မွင်ၵေႃႉၵေႃႈလႆႈပူၼ်ႉတၢင်းၶီၶႃႈ၊ မွင်ၵေႃႉလႆႈၽွၼ်းလီ ၵဵဝ်ႇလူၺ်ႈလွင်ႈလုၵ်ႈလၢင်းၶႃႈ၊ ၵဵဝ်ႇလူၺ်ႈလွင်ႈတၢင်းႁၵ်ႉတၢင်းပႅင်းၶႃႈ၊ ၽူဝ်လႄႈမေး မေးလႄႈၽူဝ် ထုၵ်ႇမေႃပေႃးၵႂၢမ်းၵၼ် ယူႇၸွမ်းၵိၼ်ၵၼ်ၵႂႃႇ ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ပဵၼ်ႁိူၼ်းပဵၼ်ယေး တေႃႇပေႃးလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး တေႃႇပေႃးလႆႈပဵၼ် ပေႃႈသၢင်ႈမႄႈသၢင်ႈ ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႈမႄႈၸၢင်ႈၵၼ် ယူႇတေႃႇမိူဝ်ႈလဵဝ်ၼႆႉၵေႃႈ မီးမႃးတင်းၼမ်ယဝ်ႉ။ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉမီးၸူၵ်ႈမီးလၢပ်ႈႁေပွၵ်ႈၶႃႈ မိူဝ်ႈပႆႇလႆႈၵူဝ်းၵႂၢႆႇတႆႈ မိူဝ်ႈလဵဝ်ၸွင်ႇႁၼ်ၶႃႈ။ ၵမ်ႈၽူဝ်ၵေႃႈလႆႈ မေးၵေႃႈလႆႈ၊ ၵမ်ႈၽူဝ်ဢမ်ႇလႆႈ မေးလႆႈ၊ မေးလႆႈ ၽူဝ်ဢမ်ႇလႆႈ၊ ပိူၼ်ႈလႆႈယူႇတႃႇသေႇ ၼမ်ၼမ်ဢေႇဢေႇ ၼင်ႇဝႃႇသၼႃႇတႃႇတီႈတေထုၵ်ႇ ၵုင်ႇၵုၼ်းမုၼ်ငဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် လႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵၼ် ပၢႆဢမ်ႇပေႃး။ မွင်ၵေႃႉပိူၼ်ႈၵေႃႈ သူးတွင်းတိူင်ႇလွင်ႈၼႃႈၵၢၼ် ၼင်ႇႁိုဝ်ႁဝ်းတေဢမ်ႇတူၵ်းၵၢၼ် တေဢမ်ႇႁၢမ်းၵၢၼ်။ မွင်ၵေႃႉပိူၼ်ႈၵေႃႈ သူးတွင်းတိူင်ႇ ၵဵဝ်ႇလူၺ်ႈလွင်ႈ ႁႂ်ႈႁူပ်ႉထူပ်းၺႃးၼႃႈၵၢၼ်တီႈလီလႄႈ ပေႃႈလဵင်ႉမႄႈလဵင်ႉတီႈလီလီ မီးၵေႃႉႁၵ်ႉတီႈလီလီ မီးလုၵ်ႈလၢင်းတီႈလီလီ ၼႃႈၵၢၼ်ပိူၼ်ႈၼႆႉ ပေႃးဢမ်ႇလႆႈယူႇလႆႈလိုဝ်ႈလႆႈၵိုတ်းႁေပွၵ်ႈ ၼၼ်ႉလူး ပၢၼ်ပဵၼ်ၵူၼ်း ပိူၼ်ႈယွၼ်းသူးတွင်းတိူင်ႇ။ မွင်ၵေႃႉၵေႃႈ ၸိူဝ်းၸႃႉမီးၽူဝ်မီးလုၵ်ႈမီးလၢင်း မီးလုၵ်ႈမီးမေးၼေႃႈ ဢမ်ႇမီးတၢင်းႁတ်းႁၢၼ်ၼေႃႈ ပဵၼ်ၵူၼ်းၶီႈယၢၼ်ႈၶီႈၵူဝ်ၼေႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈ ပၼ်ႁႂ်ႈၵုင်ႇၵုၼ်းမုၼ်ငဝ်း လႆႈသေႃႇသူၼ်းသၢင်ႈတိူဝ်ႉပၼ် မၢၵ်ႇႁူဝ်ၸႂ်ၶဝ် ႁႂ်ႈၶဝ်မီးတၢင်းႁတ်းႁၢၼ် ဢမ်ႇပႂ်ႉထႃႈ တုၵ်းယွၼ်းၵိၼ်ပေႃႈၵိၼ်မႄႈ ၵိၼ်လုၵ်ႈၵိၼ်လၢင်း ၵိၼ်ပီႈၵိၼ်ၼွင်ႉ ၵိၼ်ၸွမ်းပီႈပႃႈၼႃႉဢႃ ယူႇတႃႇသေႇ ဢမ်ႇမႃးယွၼ်းၸွၼ်ၵိၼ်ၸွၼ်ယူႇ ႁဵတ်းမေႃႇႁဵတ်းဢၢင်ႈသၢင်ႈပွင် မီးႁၢင်ႈတုၵ်ႉၶယၢပ်ႇၵိၼ်းၶဝ်ႈမႃးၵေႃႈ ႁူႉၸၵ်းမေႃယိူၼ်ႉ ႁူႉၸၵ်းၵိလိတ်ႈၵႄႈၶႆမူၼ်ႉမႄး ၼၼ်ႉပိူၼ်ႈႁွင်ႉဝႃႈ ၵူၼ်းမီးတၢင်းႁတ်းႁၢၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး မွင်ၵေႃႉၸိူဝ်းၸႃႉပိူၼ်ႈ ယူႇၼႂ်းၵႄႈၵၢင်ၼႃႈၵၢၼ် တီႈမၼ်းမီးဢၼ်ႇတရႄႇ ၸႃႉၸိူဝ်းၼႆႉ ယူႇၸွမ်းၶိူင်ႈၸၢၵ်ႈ ယူႇတႃႇသေႇ ယူႇၼႂ်းၵႄႈၵၢင် သဵၼ်ႈတၢင်းသၢႆတၢင်းႁေႃႈၵႃး ယူႇတႃႇသေႇ ၽေးၶဵၼ်ၸႃႉၸိူဝ်းၼႆႉ တေမႃးမိူဝ်ႈလႂ် မၼ်းၸႂ်ၶိၼ်းႁဝ်းလူး။ ၵူၺ်းၼႃႇဝႃႈ ၵွပ်ႈပိူဝ်ႈၼႃႈၵၢၼ်တႃႇလီႁႃလဵင်ႉတွင်ႉ လဵင်ႉလုၵ်ႈလဵင်ႉလၢင်း ႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉပၼ်လုၵ်ႈလၢင်းၼႆလႄႈ ႁဝ်းၵေႃႈလူဝ်ႇၵႂႃႇ လူဝ်ႇႁဵတ်းယူႇတႃႇသေႇ။ ၼင်ႇႁိုဝ်ႁဝ်းတေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်းၼၼ်ႉ ၵႂႃႇဝၼ်းတႂ်ႈဝၼ်းၼိူဝ် ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ ဝေႇၼေႇယသတ်ႉတဝႃႇ ၸူမ်းသိူဝ်း တႃႇတီႈတေႁဝ်းတေလႆႈပဵၼ်မိတ်ႈသူၺ်ႇ ပီႈၼွင်ႉတီႈလီတေႃႇၵၼ်ၵႂႃႇၼႃႈ။ ပိူၼ်ႈၵေႃႈ ပုၵ်ႈၸေႃႇၵူဝ်းၵႆႇတႆႈၵၼ် သူးတွင်းတိူင်ႇ မိူၼ်ၼင်ႇၵူၼ်းၵႃႉၼၢႆးၶၢႆ ၸႃႉၸိူဝ်းၼႆႉ သူပ်းတေမေႃဢႃႈ ၼႃႈတေမေႃယုမ်ႉ ၵၢၼ်ၵႃႉၶၢႆၶူဝ်းၵုၼ်ႇ ဝႃႈယူႇၼႂ်းၵႄႈၵၢင်ၵူၼ်းတင်းၼမ်ၼႆႉ ပိူၼ်ႈသူးတွင်းတိူင်ႇဢဝ်လွင်ႈမႁႃႇမဵတ်ႉတႃႇလူး။ မႁႃႇမဵတ်ႉတႃႇ ယႂ်ႇလူင်ၽူႈယႂ်ႇၵူၼ်းလူင်ဝႃႈ ၸုပ်ႈသႅၼ်းလဵဝ်ၵၼ်ဝႃႈ ဢယွႆႇလဵၵ်ႉသေႁဝ်းဝႃႈ ပိူၼ်ႈၵေႃႈတေလႆႈမဵတ်ႉတႃႇဢီးလူတေႃႇၵၼ်လူး။ ၵႂႃႇတၢင်းလႂ်ပႆတၢင်းလႂ် ၵႂႃႇဝႃႈၵၢတ်ႇဝၼ်းၵၢတ်ႇဝူင်ႈဝႃႈ ၽုၺ်ႇသႅင်ႇ ပိူၼ်ႈၵေႃႈပဵၼ်ဢၼ်ၸူမ်းၸူမ်းသိူဝ်းသိူဝ်း တႃႇတီႈတေၵမ်ႉထွၵ်ႈသိုဝ်ႉၶူဝ်းၵုၼ်ႇႁဝ်း ၼၼ်ႉပိူၼ်ႈၵေႃႈ ပုၵ်ႈၸေႃႇၵူဝ်းၵႆႇၵၼ်ယူႇတႃႇသေႇ။ ၼႂ်းသုၵ်ႉသိုၵ်ႉပိုၼ်း မၢၵ်ႇၵၢင်ႇမႆႉယိုဝ်းလိၼ် ႁဝ်းတၵ်းတေလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈ။ ဢူဝ်း ပၢတ်ႈၼႆႉ သူးတွင်းဢဝ်ၸူၵ်ႈဢဝ်လၢပ်ႈၼေႃႈ။ မိူဝ်ႈၽုၵ်ႈၼႆႉ တေသူးတွင်းဢဝ်ၸူၵ်ႈဢဝ်လၢပ်ႈၼေႃႈ။ ပၢတ်ႈတေမႃး တေသူးတွင်းတၢင်းယူႇလီၼေႃႈ။ ပၢတ်ႈတၢင်းၼႃႈ တေသူးတွင်းႁႂ်ႈႁွမ်သိမ်းပီႈၸေး ငိုၼ်းၶမ်းၼမ်လိူင်ႇလႆႈၼေႃႈ။ ၼၼ်ႉၶႃႈယဝ်ႉ ပိူၼ်ႈသူးတွင်းတိူင်ႇၵၼ်ၼႂ်းမိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ ဢမ်ႇၸႂ်ႈလႆႈဝႃႈ ပီတင်းပီ ၸၢတ်ႈတင်းၸၢတ်ႈ ပၢၼ်တင်းပၢၼ် ပုၵ်ႈၸေႃႇမႃးတႆႈပွၵ်ႈလဵဝ် သူးတွင်းတိူင်ႇ ပဵၼ်ဢၼ်ပၢၵ်ႇဢဵၼ်ႁဵင်မဵဝ်း ပၢၵ်ႇဢၼ်ႁဵင်မဵဝ်း ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမိူဝ်ႈၽုၵ်ႈၼႆႉ ပိူၼ်ႈၵေႃႈ သူးတွင်းတိူင်ႇၵၼ် ၼင်ႇႁိုဝ်ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ တေလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး ငိုၼ်းၶမ်းပီႈၸေးလႄႈ တေလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵၼ် ပိူၼ်ႈတေတႆႈၵၼ်မိူဝ်ႈၽုၵ်ႈၼေႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင်ပႃး ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တီႈလႆႈၵႂႃႇႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵၼ်ဝႆႉ တီႈၼမ်ႉမေႃႇသၢဝ်းဝႃးလႄႈ လႆႈပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆႈတႃႇတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်လႄႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းလႆႈ တီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈငႃႉ မႄႈၼႃႉၼႆႉၶႃႈၼေႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ ပီႈၼွင်ႉႁဝ်းၶႃႈ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃႈလုၵ်ႈမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်းၶႃႈ သဵၼ်ႈတၢင်းလူင်ၼႆႉၼေႃႈ။ ယဝ်ႉၵေႃႈ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းၶႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉၼေႃႈ။ တၢင်းမိူင်းပၢဝ်ႉၶႃႈ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉပဵင်းလူင် လၵ်းတႅင်ႇၼေႃႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ်လႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႄႉၵတိင်ႇတႆးပၢၼ်ၵဝ်ႇ လႆႈတီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ မူင်ႈပွၵ်ႉ သၼ်ယွမ်သၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းလႆႈတီႈၼၼ်ႈ။ မႄႈသူၺ်လွႆဝႃး ဝီးလွႆၸၢင်ႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ ႁိူၼ်းမႄႈထဝ်ႈၵီႇၼေႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းဢၼု ႁိူၼ်းတႅၵ်ႈသီလႅင်လႅင် ဢမ်ႇၼၼ် ႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပီႈၸေးၶူဝ်းလူႇၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီ ပေႃႈၸေးလေး လီႁဵတ်းဢီႈသင်ၶႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈၶႃႈ။ ဢၼ်ၼႆႉၵေႃႈ ယွၼ်းဢဝ်ၸႂ်မႄႈပႃႈပေႃႈလုင်းႁဝ်းၶႃႈ ပေႃႈထဝ်ႈမႄႈထဝ်ႈ တီႈယူႇတၢင်းပႃႇၵေႃႉလမ် ပႃႇၵေႃႉတႆးယႂ်ႇလႄႈ ပီႈၼွင်ႉတၢင်းမႄႈဝၢင်း ပီႈၼွင်ႉတၢင်းလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉမိူင်းၵွၵ်ႇ ပီႈၼွင်ႉမႄႈႁွင်ႈသွၼ်ၼေႃႈ။ ယွၼ်ႉၵႂၢမ်းဝႃႈ တေႁႂ်ႈမၼ်ႈၵိုမ်း လွင်ႈတၢင်းႁၵ်ႉ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼုမ်ႇၼုမ်ႇႁၵ်ႉဢွၼ်ႇ ပီႈသၢဝ်ၼွင်ႉၵူၼ်းလီ ပီႈတေမွပ်ႈၼႄသူ ၼွင်ႉယိၼ်းယဝ်ႉ။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ယႃႇႁႂ်ႈမၼ်းသုမ်းလူႉလႅဝ်။ ပိူၼ်ႈၶႂ်ႈသေၼႄၵေႃႈ ပွႆႇႁႂ်ႈၼႄၼႄ ပဵၼ်ႁိုဝ်ပဵၼ်ႁဝ်းႁၵ်ႉၵၼ်။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ၼၢင်းဝႆႉဝႆႉၸႂ်ၵႅၼ်ႇၵိုမ်းလူး။ ဝႃႈယူႇတီႈလႂ် ၸမ်ၸႂ်ၵၼ်ၵူႈၶၢဝ်း တေႁႂ်ႈမၼ်းၵိုမ်းတၢင်းႁၵ်ႉႁဝ်း။ ၼုမ်ႇၼုမ်ႇႁၵ်ႉဢွၼ်ႇ ပီႈသၢဝ်ၼွင်ႉၵူၼ်းလီ ပီႈတေမွပ်ႈၼႄသူ ၼွင်ႉယိၼ်းယဝ်ႉ။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ယႃႇႁႂ်ႈမၼ်းသုမ်းလူႉလႅဝ်။ ပိူၼ်ႈၶႂ်ႈသေၼႄၵေႃႈ ပွႆႇႁႂ်ႈၼႄၼႄ ပဵၼ်ႁိုဝ်ပဵၼ်ႁဝ်းႁၵ်ႉၵၼ်။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ၼၢင်းဝႆႉဝႆႉၸႂ်ၵႅၼ်ႇၵိုမ်းလူး။ ၵႂႃႇယူႇတီႈလႂ် ၸမ်ၸႂ်ၵၼ်ၵူႈၶၢဝ်း တေႁႂ်ႈမၼ်းၵိုမ်းတၢင်းႁၵ်ႉႁဝ်း။ ပိူၼ်ႈၶႂ်ႈသေၼႄၵေႃႈ ပွႆႇႁႂ်ႈၼႄၼႄ ပဵၼ်ႁိုဝ်ပဵၼ်ႁဝ်းႁၵ်ႉၵၼ်။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ၼၢင်းဝႆႉဝႆႉၸႂ်ၵႅၼ်ႇၵိုမ်းလူး။ ၵႂႃႇယူႇတီႈလႂ် ၸမ်ၸႂ်ၵၼ်ၵူႈၶၢဝ်း တေႁႂ်ႈမၼ်းၵိုမ်းတၢင်းႁၵ်ႉႁဝ်း။ ၸူမ်းတီႈတီႈၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်ပႃး မႂ်ႇသုင်ထိုင်တၢင်းႁူင်းပွႆႇသဵင်လႄႈ တၢင်းၼႃႈၾဵတ်ႉပုၵ်ႉ ၵူႈတီႈၵူႈတၢင်း ဢမ်ႇဝႃႈၾဵတ်ႉပုၵ်ႉၶွင် ဢူဝ်းထွပ်ႉ FM 90.50 လႄႈ ၾဵတ်ႉပုၵ်ႉၶွင် တႆးထႆး 198 တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ။ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဝႃႇသၼႃႇၵုသူဝ်ႇၽွၼ်းလီ ႁႂ်ႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဝ်ႈလႆႈႁူပ်ႉထူပ်းထိုၵ်ႇ လႆႈၸၢမ်းၸေးၸိမ် တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ်ႇ မိူင်းပူႇ မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉတၢင်းၶဵင်းတုင်ၼေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပီႈၸေးဝုတ်ႉထုငိုၼ်းလႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ႁူၺ်ႈၶႆႉသၼ်ၵွင် မႄႈၸၼ်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄ မႄႈၸၼ်ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ၶႃႈ။ ဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းၽွင်းပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉတၢင်းၵဵင်းႁၢႆးၼေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ ႁူမ်ႈႁွမ်းပွင်လႆႈ တီႈမႂ်ႇၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈလဵၼ်ႇႁႃႈၸၵ်းသၢၼ်ၶႃႈ လုၵ်ႉတၢင်းၵၢတ်ႇလူင် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်းၼၼ်ႉၶႃႈ။ ႁိူၼ်းဢုတ်ႇသၢမ်ထပ်ႉၼၼ်ႉၼႃႇ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ၶၢႆပဵတ်ႉ ၶၢႆပဵတ်ႉၶၢႆၵူၺ်ၼႃႇ။ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 ၶဝ်ႈၵႂႃႇၼႂ်းၼၼ်ႉ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ဢမ်ႇၼၼ် တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ ၵႂႃႇၺႃးၼႃႈသိမ်ႇယဝ်ႉ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၶႃႈ။ ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ၽူႈပဵၼ်ၵူၼ်းတၼင်းလႃႇ ဝၼ်းၸၼ် လွင်ႈသီလူတ်ႉလႃးၵႃးၶီႇ သီႁိူၼ်းသီယေးဝႃႈ သီထူင်ပႅၵ်ႉတိုၵ်းပႅၵ်ႉဝႃႈ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈသီလႅင်ၶႃႈ။ ဢမ်ႇလႄႉၵၼ်သုင်းသွင်ႇၸႂ်ႉသီလႅင်ၶႃႈ။ ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ ၵူၼ်းတၼင်းလႃႇ ဝၼ်းၸၼ် လႄႉၵၼ်သုင်းသွင်ႇၸႂ်ႉသီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ လႄႉၵၼ်ၸႂ်ႉသုင်းသွင်ႇၸႂ်ႉသီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ။ လႄႉၵၼ်ၸႂ်ႉသုင်းသွင်ႇၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ ၼၢမ်ႇၶွင်ၵူၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈ။ ၵူၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႇတႃႇႁူးၵၢင်ဝၼ်း သိုဝ်ႉၼႂ်းဝၼ်းပွၵ်ႇတႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃး ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃး ၼႃႈၵဵတ်ႉၵႃး ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶွင်တႄႉတႄႉလႆႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပေႃးယူႇၼႂ်းဝဵင်းၵေႃႈ တီႈဢၼ်ၼႆႉၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ၵူႈမၢတ်ႈၵူႈပျႃး ၵူႈမုင်းၵူႈပေႉၶႃႈ ပေႃးၸရေးတေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ႁဝ်းတေလႆႈပဵၼ်ၸဝ်ႈတႃႇၼလူႇတူၼ်ႈငိုၼ်း ၸဝ်ႈတႃႇၼၸႃႇၵ ဢေႃႇၸႃႇဢႃႇႁႃႇရ ၼမ်ႉၵိၼ်ၼမ်ႉသုင်း ၼမ်ႉမူၼ်းၼမ်ႉသႂ် ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၸႃႇၵၸႅၵ်ႇပၼ် ပီႈၼွင်ႉဢမျႃးၵူၼ်းတင်းၼမ် တီႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်မႃးၵုမ်းၵွမ်ႈၼွမ်းဝႆႈ ၶၢပ်ႈႁၢင်ႈတူဝ်ၶိင်းၶူးဝႃးၸဝ်ႈႁဝ်းၶႃႈ တီႈဢမ်ႇတူႈဢမ်ႇၼဝ်ႈ တီႈဢမ်ႇတူႈဢမ်ႇလၢၼ်ႈ ဢမ်ႇလီၸင်းလီၸၢၼ်ႈ ထိုင်ၽွင်းယၢမ်း တၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး တီႈတေထိုင်ၼႆႉ ၵူၼ်းၵူႈၼႃႈမိူင်း ၼႂ်းသီႇၼႃႈမိူင်းပႅတ်ႇၽၢႆႇ ပိူၼ်ႈၵေႃႈတေယုၵ်ႉတူဝ်ယေႃးၶိင်းၵၼ်မႃးတင်းၼမ်ၼႆလႄႈ ၽႂ်လႂ်လႆႈယူႇၵေႃႈ ၽိတ်ႈပၢင်းမွၵ်ႇလၢတ်ႈထိုင် ပႃးၵၼ်ၵႂႃႇၼႂ်းပၢင်ပွႆးလႆႈ ဢမ်ႇလႆႈၵႂႃႇယူႇယၢၼ်ၵႆ ႁူမ်ႈႁွမ်းပွင်လႆႈ ပီႈၼွင်ႉႁဝ်းၶႃႈၼေႃႈ။ တေလူႇၵၢပ်ႈဢၢပ်ႈတင်းသဵင်ႈ တေလႆႈဝတ်ႉထုငိုၼ်းၵႃႈႁိုဝ် တေမႃးပွင်လႅင်းပၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ႁူမ်ႈႁွမ်းပွင်တီႈႁိူၼ်းသီသဝႆလႆႈ ပုၵ်ႈၸေႃႇတီႈၼၼ်ႈလႆႈ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းလိူၼ်လွင်ႈၸမ်ၸမ်ၼႆႉ ၸိူဝ်းၸႃႉတေသိုဝ်ႉၶိူင်ႈၸၢၵ်ႈၼေႃႈ ၽူင်းလႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ဝႃႈၸႃႉၸိူဝ်းၼႆႉ ၵျႃႇသပတေး ဝၼ်းၽတ်းတီႈ 1 လႆႈလီၼေႃႈ။ ၶၢႆႉတီႈယူႇတီႈၵိၼ်တီႈသဝ်း လႆႈလဵင်ႉၸဝ်ႈတီႈၸဝ်ႈတၢင်း လူင်းၼႃႈၵၢၼ်မႂ်ႇ ဢၢင်ႇၵႃႇတီႈ 30 မိူဝ်ႈၽုၵ်ႈၶႃႈ။ ၵျႃႇသပတေး ဝၼ်းၽတ်းတီႈ 1 ၶႃႈ။ လႆႈသွင်လုၵ်ႈဝၼ်းၼႆႉၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်လႄႈ လူင်းၼႃးၵၢၼ်မႂ်ႇ ဢွၵ်ႇတႃႇပႆတၢင်းၵႆ ၸႃႉၸိူဝ်းၼႆႉၶႃႈၼေႃႈ။ သွင်လုၵ်ႈဝၼ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတၢင်းဝဵင်းလမ်းပၢင်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇပိူၼ်ႈ ယူႇတီႈၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်းၶူၵ်ႉ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ ႁူမ်ႈႁွမ်းပွင်တီႈၼၼ်ႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈၽႅဝ်ယဝ်ႉၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸူဝ်ႉ သၼ်သၢႆးၼေႃႈ တေႁႂ်ႈလုၵ်ႈလၢင်းလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ပေႃႈၸေးလေး ၶဝ်ယူႇယၢၼ်ၵႆၶႃႈ။ ပီႈၼွင်ႉတၢင်းမႄႈၸူဝ်ႉၼေႃႈ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ၶႃႈ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းပႃး ဢၼုမေႃးတၼႃႇသႃႇထုၶႃႈၼေႃႈ။ ပိူၼ်ႈတေတႆႈပၼ်လုၵ်ႈလၢင်းပိူၼ်ႈ လုၵ်ႈလၢၼ်ပိူၼ်ႈပႃး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ၵဝ်တေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈသေလႄႈ ႁႂ်ႈၶဝ်ႁူပ်ႉထူပ်းၺႃးၼႃႈၵၢၼ်တီႈလီ ပေႃႈလဵင်ႉတီႈလီလီ မႄႈလဵင်ႉတီႈလီလီ ၼႃႈၵၢၼ်တီႈလီလႄႈ ၼႃႈႁိူၼ်းၶဝ်တီႈလီလီ။ ဢမ်ႇၸႂ်ႈဝႃႈ တိုၵ်ႉပဵၼ်မၢဝ်ႇပဵၼ်သၢဝ် တေၼႃႈႁိူၼ်းမႃးယဝ်ႉ ယူႇၸွမ်းၵၼ်ၵႅပ်ႉလဵဝ်ၵမ်းၵေႃႈ ပဵၼ်ႁၢင်ႉပဵၼ်မၢႆႈ ဢမ်ႇၶႂ်ႈမၼ်းပဵၼ်ၶႃႈ။ ပေႃးၸိူင်ႉၼင်ႇၼၼ် တေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ပုၼ်ႈၽွၼ်းလီ တေႃႇလုၵ်ႈတေႃႇလၢင်းႁဝ်းလူး တေႃႇလုၵ်ႈၶူၺ်လုၵ်ႈပႂ်ႉႁဝ်းလူး။ ၼင်ႇႁိုဝ်ၶဝ်တေယူႇလီမၢၵ်ႈမီးၵႂႃႇၼႃႈ ထုၵ်ႇမေႃပေႃးၵႂၢမ်း ၶဝ်မီးလုၵ်ႈမီးလၢၼ်ယဝ်ႉၵေႃႈ ႁႂ်ႈၶဝ်မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈႁဝ်းၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼေႃႈ။ မိူဝ်ႈၽုၵ်ႈၼႆႉ တႆႈသူးတွင်းတိူင်ႇ ပဵၼ်ပုၼ်ႈၽွၼ်းလီၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 30 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ်ၵမ်လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁႃႈ ပွတ်းႁွင်ႇၶႃႈ တူင်ႇဝဵင်းၸႄႈဝဵင်း ဢၼ်ၼႆႉၶႃႈ ၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ဢၼ်ၼႆႉၶႃႈ ပီပိုင်ႈပီဢိင် ၵေႃႉၵိူတ်ႇပီပၢင်တၢႆး ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ဝၼ်းဢၢင်ႇၵႃႇၶိူဝ်းတႆးႁဝ်း ဢမ်ႇဝႃႈဝၼ်းလီဝၼ်းထုၼ်း ဢမ်ႇဝႃႈဝၼ်းမျၢတ်ႈ ဢမ်ႇဝႃႈဝၼ်းပႅတ်ႈၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ မိူဝ်ႈၽုၵ်ႈလွင်ႈၶိူင်ႈၸၢၵ်ႈ ငိူင်ႉဝႄႈၵူႈသမ်ႇၵူႈလွင်ႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈမႆႈ ဢမ်ႇလီတေၸႃႉတႅပ်း တေၸႃႉသိုဝ်ႉမႆႉႁူဝ်ႉမႆႉႁိူၼ်း မႆႉသဝ် မႆႉၵွၼ်ႇ မႆႉပႅၼ်ႈ မႆႉၽၢၵ်ႇ ဢမ်ႇလီႁဵတ်းၼေႃႈ။ ၵမ်းမွတ်ႇၵိၼ်ဝႃႈ ႁဵတ်းႁိူၼ်းယူႇႁိုင်ဝႃႈ ၾႆးမႆႈပႅတ်ႈဝႃႈ ၸႃႉၸိူဝ်းၼႆႉလူး ဢမ်ႇလီႁဵတ်းၶႃႈ လွင်ႈမႆႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃႇလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ငိူင်ႉဝႄႈၸႃႉၸိူဝ်းၼႆႉ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ၶႅမ်ႉလီၼႃႇၼေႃႈ။ တေၸႃႉၽုၵ်ႇသွမ်ႈ ၸွမ်းႁႆႈၸွမ်းၼႃးၸွမ်းသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်လႆႈလီၼႃႇ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတေႃႇၵဝ်ႈ တေႃႇတၢင်းတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 13 ၸိုဝ်ႈဝႃႈ ၽူႇမိပလွႆးယၢမ်း ယၢမ်းပဵၼ်မင်ႇၵလႃႇ တႃႇယႃႉဝဵၵ်ႉ ၸွၼ်ႉယႃႉ ထူမ်ၼႃႈလိၼ် ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၼႃႈလိၼ်ၶွင်ႁဝ်းပႃး 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၸေႉၸုင်ၵႂႃႇၼႃႈ ၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်းမႂ်ႇလႆႈလီၼေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈဢေႃႈ။ ပၢႆႈဢမ်ႇပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၼႃႇ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ လဵဝ်လဵဝ်လဵဝ် ၶႅမ်ႉၼႃႇ သူးတွင်းထိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢႆၶူၼ်ႁူဝ်လႆႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတၢင်းၵၢင်ၼႂ်လႄႈၵၢင်ၶမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ လွႆလႅမ်ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတွင်ႇၵျီး လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၵပ်းသိုပ်ႇတီႈလၢင်းၶိူဝ်းၵေႃႈလႆႈ ၵပ်းသိုပ်ႇတီႈတၢင်းၼႆႉၶႃႈလႆႈ တီႈတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝၢၼ်ႇၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈ။ တၢင်းမိူင်းတႆး ၼမ်ၼမ်ဢေႇဢေႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇ ပီႈၼွင်ႉႁဝ်းၶႃႈ ၵူၼ်းမီးၵုသူဝ်ႇ ယူႇၸမ်ၵႆတၢၼ်ႇလႂ် ၵေႃႈတၵ်းတေလႆႈႁဵတ်းသၢင်ႈၵၢၼ်လီ ၵွင်းမူးၵုသူဝ်ႇ ႁူမ်ႈႁွမ်းပွင်ၸွမ်းၵၼ်ၶႃႈ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇဢဝ်ၼႆႉၵႂႃႇၼႃႈ ၶႅၼ်းတေႃႈ ၵုင်ႇၵူၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်းသွင်လၵ်းသွင် ၶူးဝႃးၸဝ်ႈႁဝ်းၶႃႈ သၢႆၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈမျႃႉလႆႈထွၵ်ႈလႆႈမျွၵ်ႈပၼ် ႁႂ်ႈႁူပ်ႉထူပ်းတၢင်းယူႇလီ ႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈယူႇယၢၼ်ၵႆတၢင်းၶီ တၢင်းတုၵ်ႉၶယၢပ်ႇၽၢၼ် ၵူႈသမ်ႇၵူႈလွင်ႈ ႁႂ်ႈယူႇယၢၼ်ၵႆသေလႄႈ တႄႇဢဝ်ၼႆႉၵႂႃႇၼႃႈ ႁူပ်ႉထူပ်းတၢင်းယူႇလီယဝ်ႉၵေႃႈ ႁႂ်ႈလႆႈမၢၵ်ႈမီး ငိုၼ်းၶမ်းပီႈၸေးၼမ်လိူင် တိုင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈသေယဝ်ႉလႄႈ လႆႈၸၢမ်းၸေႉၸိမ်ႇ ၼင်ႇၵၢင်ၸႂ်ၵျိူၵ်ႈၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တေႃႇပေႃးလႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ပိူၼ်ႈႁႂ်ႈၵွင်ႈသဵင် သဵင်မွင်းပၼ်ယဝ်ႉ တူၺ်းတၢင်းလႂ်ႁၼ်မၢဝ်ႇလႄႈတင်းသၢဝ် ပိူၼ်ႈၵႂႃႇပွႆႇမူၼ်ႈသိူဝ်လူၺ်ႈၸွမ်းၵၼ်ယဝ်ႉ။ ၶွႆႈပိူၼ်ႈယူႇၸႂ်ဢမ်ႇၸၢင်ႈႁဵတ်းၸိူင်ႉႁိုဝ် ပွႆးၼႆႉတေၸႂ်ဢမ်ႇၸၢင်ႈၸွမ်းၽႂ် ၵေႃႈလဵဝ်ၵွႆ ၼွင်ႉဢိူၺ်း ၸႂ်လဵၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢဝ်ၵႅၼ်ႇသင်ပေႁဵတ်းလႆႈ ၸႂ်တႆးၼႆႉ တႅၵ်ႇယၢႆႈမူတ်းယဝ်ႉ ၼွင်ႉဢိူၺ်း။ ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ် ႁၼ်တူၺ်းၺႃးမၢၵ်ႇႁူဝ်ၸႂ်ၸဵပ်းဢဝ် ယၢမ်းလဵဝ်။ ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးၸႂ်ယဝ်ႉ ၵေႃႈပေတေယုမ်ႇယူႇတီႈၼႂ်းၸႂ် ပီၶၢမ်ႇသုမ်ႇယဝ်ႉ ၼွင်ႉဢိူၺ်း ပီမိူဝ်းယဝ်ႉ။